မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆး ၸဵဝ်းမူႇဝႆး 51 ၶႃႈၼေႃႈ။ တူဝ်ၽႅတ်ႈသဵင်လင် င ၽႅတ်ႈ ပဵၼ် ၵ တိုတ်ႉ င ၽႅတ်ႈ ၶႃႈၼေႃႈ။ မိူဝ်ႈၼႆႉ ၵ တိုတ်ႉ င ၽႅတ်ႈၼႆႉ ႁဝ်းမႃးဝႃႈတူၺ်းၸွမ်းၵၼ် သဵင်မၼ်းတေဢွၵ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၵ တိုတ်ႉ င ၽႅတ်ႈ ၵုင်ႇ၊ ၵ တိုတ်ႉ င ၽႅတ်ႈ ယၵ်း ၵုင်ႇ၊ ၵ တိုတ်ႉ င ၽႅတ်ႈ ယၵ်းၸမ်ႈ ၵုင်ႈ၊ ၵ တိုတ်ႉ င ၽႅတ်ႈ ၸမ်ႈၼႃႈ ၵုင်း၊ ၵ တိုတ်ႉ င ၽႅတ်ႈ ၸမ်ႈတႂ်ႈ ၵုင်ႉ၊ ၵ တိုတ်ႉ င ၽႅတ်ႈ ယၵ်းၶိုၼ်ႈ ၵုင်ႊ။ ၵုင် ၵုင်ႇ ၵုင်ႈ ၵုင်း ၵုင်ႉ ၵုင်ႊ။ ၶ တိုတ်ႉ င ၽႅတ်ႈ ၶုင်၊ ၶ တိုတ်ႉ င ၽႅတ်ႈ ယၵ်း ၶုင်ႇ၊ ၶ တိုတ်ႉ င ၽႅတ်ႈ ယၵ်းၸမ်ႈ ၶုင်ႈ၊ ၶ တိုတ်ႉ င ၽႅတ်ႈ ၸမ်ႈၼႃႈ ၶုင်း၊ ၶ တိုတ်ႉ င ၽႅတ်ႈ ၸမ်ႈတႂ်ႈ ၶုင်ႉ၊ ၶ တိုတ်ႉ င ၽႅတ်ႈ ယၵ်းၶိုၼ်ႈ ၶုင်ႊ။ ၶုင် ၶုင်ႇ ၶုင်ႈ ၶုင်း ၶုင်ႉ ၶုင်ႊ။ င တိုတ်ႉ င ၽႅတ်ႈ ငုင်၊ င တိုတ်ႉ င ၽႅတ်ႈ ယၵ်း ငုင်ႇ၊ င တိုတ်ႉ င ၽႅတ်ႈ ယၵ်းၸမ်ႈ ငုင်ႈ၊ င တိုတ်ႉ င ၽႅတ်ႈ ၸမ်ႈၼႃႈ ငုင်း၊ င တိုတ်ႉ င ၽႅတ်ႈ ၸမ်ႈတႂ်ႈ ငုင်ႉ၊ င တိုတ်ႉ င ၽႅတ်ႈ ယၵ်းၶိုၼ်ႈ ငုင်ႊ။ ငုင် ငုင်ႇ ငုင်ႈ ငုင်း ငုင်ႉ ငုင်ႊ။ မ တိုတ်ႉ င ၽႅတ်ႈ မုင်၊ မ တိုတ်ႉ င ၽႅတ်ႈ ယၵ်း မုင်ႇ၊ မ တိုတ်ႉ င ၽႅတ်ႈ ယၵ်းၸမ်ႈ မုင်ႈ၊ မ တိုတ်ႉ င ၽႅတ်ႈ ၸမ်ႈၼႃႈ မုင်း၊ မ တိုတ်ႉ င ၽႅတ်ႈ ၸမ်ႈတႂ်ႈ မုင်ႉ၊ မ တိုတ်ႉ င ၽႅတ်ႈ ယၵ်းၶိုၼ်ႈ မုင်ႊ။ မုင် မုင်ႇ မုင်ႈ မုင်း မုင်ႉ မုင်ႊ။ ၶၢမ်ႈလူင်းမႃးၶႃႈၼေႃႈ၊ ၶႃႈ ၶၢမ်ႈလူင်းမႃး ၸ သ ၺ ၸိူဝ်းၼႆႉၶႃႈ၊ ၶၢမ်ႈလူင်းမႃး ၽႅဝ်မႃးၼေႃႈ၊ တေၶိုၼ်းၶၢမ်ႈထႅင်ႈ ဢ ၼႆၶႃႈၼေႃႈ၊ ၽႅဝ်မႃးတီႈ ဢ ၼႆႉ ဢ တိုတ်ႉ င ၽႅတ်ႈ ဢုင်၊ ဢ တိုတ်ႉ င ၽႅတ်ႈ ယၵ်း ဢုင်ႇ၊ ဢ တိုတ်ႉ င ၽႅတ်ႈ ယၵ်းၸမ်ႈ ဢုင်ႈ၊ ဢ တိုတ်ႉ င ၽႅတ်ႈ ၸမ်ႈၼႃႈ ဢုင်း၊ ဢ တိုတ်ႉ င ၽႅတ်ႈ ၸမ်ႈတႂ်ႈ ဢုင်ႉ၊ ဢ တိုတ်ႉ င ၽႅတ်ႈ ယၵ်းၶိုၼ်ႈ ဢုင်ႊ။ ဢုင် ဢုင်ႇ ဢုင်ႈ ဢုင်း ဢုင်ႉ ဢုင်ႊ ၼႆၶႃႈ။ ဢေႃႈၶႃႈ ၼႆႉပဵၼ်ပုင်ႇလူင်မၼ်းၶႃႈၼေႃႈ ဝႃႈ ၵ တေႃႇထိုင် ဢ ႁႂ်ႈမၼ်းၸဵတ်းတင်း 19 တူဝ်ၶႃႈ။ ပေႃးမႃးတူၺ်းၶႅပ်းႁၢင်ႈမၼ်းၼႆႉ ၼႆႉပဵၼ်ၵုင်ႈၶႃႈၼေႃႈ။ ၵုင်ႈၼႆႉ ႁဵတ်းႁိုဝ်လေႃးတူဝ်မၼ်းၼႆႉ ၵ တိုတ်ႉ င ၽႅတ်ႈ ယၵ်းၸမ်ႈ ၵုင်ႈ ၼႆၶႃႈ။ ၵ တိုတ်ႉ င ၽႅတ်ႈ ယၵ်းၸမ်ႈ ၵုင်ႈ ႁဵတ်းၸိူင်ႉၼႆလေႃးၶႃႈၼေႃႈ။ ပေႃးၼၼ် တွၼ်ႈၽိုၵ်းလူမၼ်း ဝႃႈၸိူင်ႉႁိုဝ် မီးၸိူင်ႉႁိုဝ်လၢႆလၢႆၼႆ ႁဝ်းမႃးလူတူၺ်းၸွမ်းၵၼ်။ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ႁ တိုတ်ႉ င ၽႅတ်ႈ ၸမ်ႈၼႃႈ ႁုင်း၊ မႆႉႁုင်း၊ ၼ တိုတ်ႉ သွင်တၢင်ႇ ဝ ၽႅတ်ႈ ၼိူဝ်၊ မႆႉႁုင်းၼိူဝ်၊ ၵ တိုတ်ႉ င ၽႅတ်ႈ ၸမ်ႈၼႃႈ ၵုင်း၊ မႆႉႁုင်းၼိူဝ်ၵုင်း၊ ၽ တိုတ်ႉ သွင် ၺ ၽႅတ်ႈ ၸမ်ႈၼႃႈ ၽူၺ်း၊ မ တိုတ်ႉ င ၽႅတ်ႈ ၸမ်ႈၼႃႈ မုင်း၊ ၽူၺ်းမုင်း၊ သ တိုတ်ႉ မ ၽႅတ်ႈ ယၵ်း သုမ်ႇ၊ ၽူၺ်းမုင်းသုမ်ႇ၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ ၽူၺ်းမုင်းသုမ်ႇဝႆႉ။ မ တိုတ်ႉ င ၽႅတ်ႈ ယၵ်းၸမ်ႈ မုင်ႈ၊ တ တိုတ်ႉ သွင် ၺ ၽႅတ်ႈ ၸမ်ႈၼႃႈ တူၺ်း၊ မုင်ႈတူၺ်း၊ သ တိုတ်ႉ င ၽႅတ်ႈ သုင်၊ သ တိုတ်ႉ င ၽႅတ်ႈ သုင်၊ မုင်ႈတူၺ်းသုင်သုင်၊ လ တိုတ်ႉ သွင် မ ၽႅတ်ႈ ၸမ်ႈၼႃႈ လူမ်း၊ ၽ တၢင်ႇၶၢတ်ႇၵႅၼ်ႇ ၽီ၊ လူမ်းၽီ၊ ႁ တိုတ်ႉ င ၽႅတ်ႈ ႁုင်၊ လူမ်းၽီႁုင်၊ ပ ဝ ၽႅတ်ႈ ယၵ်း ပဝ်ႇ၊ လူမ်းၽီႁုင်ပဝ်ႇ၊ ၽ တိုတ်ႉ သွင်တၢင်ႇ ဝ ၽႅတ်ႈ ၽိူဝ်၊ ႁ တိုတ်ႉ င ၽႅတ်ႈ ၸမ်ႈၼႃႈ ႁုင်း၊ ၽိူဝ်ႁုင်း၊ ဢေ သႂ်ႇ ပ သႂ်ႇ ဢ ၸမ်ႈၼႃႈ ပေႃး၊ ၽိူဝ်ႁုင်းပေႃး၊ ယ တိုတ်ႉ င ၽႅတ်ႈ ယၵ်းၸမ်ႈ ယုင်ႈ၊ ၽိူဝ်ႁုင်းပေႃးယုင်ႈ။ မႆႉႁုင်းၼိူဝ်ၵုင်း၊ ၽူၺ်းမုင်းသုမ်ႇဝႆႉ၊ မုင်ႈတူၺ်းသုင်သုင်၊ လူမ်းၽီႁုင်ပဝ်ႇ၊ ၽိူဝ်ႁုင်းပေႃးယုင်ႈ ၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်သွၼ်လိၵ်ႈတႆးတွၼ်ႈ 51 သုတ်းယဝ်ႉ တီႈၼႆႈၵေႃႈ ပၼ်ၵၼ်သိုပ်ႇသွၼ်လိၵ်ႈ 52 ၶႃႈ။ မႂ်ႇသုင်ၶႃႈ။